မိူဝ်ႈလဵဝ်ၵေႃႈ မႃးမီးဝႆႉယူႇတီႈမိူင်းၼၢႆးၶႃႈၼႃႇ။ တိုၵ်ႉတေဢွၼ်ၵၼ်ၵႂႃႇလႄႇတူၺ်းၵၢတ်ႇႁူဝ်ၶမ်ႈ တီႈဝဵင်းမိူင်းၼၢႆးၼႆၶႃႈ။ မၼ်းၸိူင်ႉႁိုဝ်ၵေႃႈ ၵႂႃႇတူၺ်းၸွမ်းၵၼ်ၶႃႈ။ ႁဝ်းတိုၵ်ႉတေမႃးလႄႇၵၢတ်ႇၵၢင်ၶမ်ႈ ၵၢတ်ႇဝၢႆးဝၼ်း တီႈဝဵင်းမိူင်းၼၢႆးၼႆၶႃႈၼႃႇ။ ၵၢတ်ႇၵၢင်ၶမ်ႈမိူင်းၼၢႆးၼႆၶႃႈၼႃႇ။ ၼႆႉၵေႃႈ မၢၵ်ႇမူင်ႈ ဢီႈသင်လႄႈ ဢမ်ႇႁူႉၼႃႇ။ ၶွင်ၵိၼ်ၶွင်ၸႂ်ႉတီႈႁိူၼ်းၼႆႉ။ ၼႃႇ ၽၵ်းမီႇ မၢၵ်ႇၶိူဝ်သူမ်ႈၼေႃႈ။ ႁႂ်ႈလူႉၽၵ်းၼွႆႉ။ မၢၵ်ႇမူင်ႈႁၢင်ႈၼႄႇ။ ဢေႃႈ ၸွၵ်းၵႃႈႁိုဝ်။ ၸွၵ်းႁဵင်ၼေႃႈ။ ၵမ်းမႃးဝႄႉသိုဝ်ႉမၼ်းၼႃႇ။ ၵႂႃႇလႄႇတူၺ်းၼႂ်းၵွၼ်ႇၼႃႇ။ ဢဝ်မိူဝ်းသႃႇၵိၼ်ၼႆႉၼေႃႈ ဝၢၼ်။ ဢၼ်ၼႆႉၶၢႆၵႆႇ ၵႆႇမီးလဵဝ်ၵူၺ်းၼေႃႈ။ ၶဝ်ႈသွႆးၼၢၵ်ႈ။ ဢူဝ်ႈ ၽၵ်းသဵဝ်ႈ။ ဢေႃႈ တၢင်းၼႆႉၵေႃႈမီး တၢင်းၼႆႉ လႆႈၶၢႆမၢၵ်ႇမႆႉပႃး ၼႆၶႃႈ။ ယၢဝ်းဝႆႉၶႃႈလူးၼႆႉ။ ဢေႃႈ လႆႈပႃ ပႃ သိုဝ်ႉပႃမႃးႁဵတ်းၵိၼ်လီယူႇ။ ပႃၵေႃႉ ပႃလမ်။ ဢေႃႈ တူဝ်ၵႃႈႁိုဝ်ၼႆႉ။ ဢေႃႈ ၼိုင်ႈတူဝ် 10,000။ ဢေႃႈ ပေႃးယင်း ဢဝ်မႃးမိူဝ်ႈလႂ်ၼႆႉ။ မိူၼ်ၼႆၶႃႈ။ မိူၼ်ၼႆၼေႃႈ။ ဢေႃႈ ဢၼ်ၼႆႉ ၸွၵ်းၵႃႈႁိုဝ်ၼႆႉ။ ၼႆႉ 4,000 ၼႃႇၶႃႈ။ မိူၼ်ၼႆၼေႃႈ။ ဢေႃႈ ၼႆႉပႃလမ်ၶႃႈ။ ၼႆႉပႃၵေႃႉ။ သွၼ်ႈဢဝ်ႁႃႉ သွၼ်ႈဢဝ်ႁႃႉၼႆႉ။ ဢေႃႈ သွၼ်ႈဢဝ်ၶႃႈ။ ဢေႃႈ လီဢဝ် သွၼ်ႈဢဝ်လႄႈ။ ဢေႃႈ ၵၢင်သႆႈဢဝ်ၶႃႈၼႃႇ။ ဢေႃႈ တေႃႇပေႃးၶႂ်ႈၵိၼ်ၼႆႉ ႁဝ်းသိုဝ်ႉမိူဝ်းႁဵတ်းၵိၼ်။ ၵေႃႈၼၼ်ႉလီၼႂ်းသွင်ၽႆးၼၼ်ႉ။ ပႃလမ်။ ပႃၵေႃႉ။ ဢေႃႈ ပႃၵေႃႉ။ တေႃႇတေႃႇ တေႁႃၵိၼ်လႆႈၼႃႇ ပေႃးဢမ်ႇမႃးတၢင်းႁဝ်းၼႆႉ။ ၵမ်းၵွၼ်ႇ ၵမ်းမႃးဝႄႉတူၺ်းဝူၼ်ႉၼႆႉၵွၼ်ႇၼႃႇ။ ၼႆႉၵေႃႈ ဢူဝ်ႈ ၼႆႉၶႅၼ်းၼမ်ၼႆႉ။ ဢၼ်ၼႆႉ ၽီႈၶၢႆၼႆႉ တူဝ်ၵႃႈႁိုဝ်။ 30,000 ၼႆႉႁႃႉ။ ဢေႃႈ 30,000 ဝႃႈ ၵႃႈႁိုဝ်ဝႃႈ 30,000 ၼႃႇ တူၵ်းငိုၼ်းထႆးၼႃႇ။ ပႃၵေႃႉၶႃႈၼႃႇ ပႃၼမ်ႉထမ်ႇမၸၢတ်ႈ။ သွႆးၼႆႉၵေႃႈ ႁၢင်ႈလီၼေႃႈ။ တႄႉလူး ဢူဝ်ႈ ပႃပိူၼ်ႈၼႃႇ ပႃမိူင်းၼၢႆးဢၼ်ၼႆႉၼေႃႈ။ ဢေႃႈ ပႃမိူင်းၼၢႆး။ ပႃလုၵ်ႈၸိူဝ်းၼႆႉ ပႃလဵင်ႉၼႆႉ ႁိုဝ်ဝႃႈ ပႃၼႂ်း ပႃႁႃၵူၺ်း။ ဢေႃႈ ပႃပိူၼ်ႈႁၢႆၶႃႈ။ ဢေႃႈ မီးႁၢင်ႈလီသိုဝ်ႉၼမ်ဢေႃႈ ၵေႃႈၼႃႇ မၢင်မဵဝ်းမႃး ႁဝ်းမႃးပဵၼ်ၶႅၵ်ႇၼႆ ႁဝ်းဢမ်ႇၸၢင်ႈမိူဝ်းႁဵတ်းၵိၼ်ၶႃႈလႄႈၼႃႇ။ သင်ဝႃႈၸၢင်ႈမိူဝ်းႁဵတ်းၵိၼ်ၼႆ ၶႂ်ႈသိုဝ်ႉမိူဝ်းႁဵတ်းၵိၼ်ၵူၺ်းၼေႃႈ၊ မႃးပဵၼ်ၶႅၵ်ႇဝႃႈၼႆ မၼ်းဢမ်ႇၸၢင်ႈမိူဝ်းႁဵတ်းၵူၺ်း ၵေႃႈၵႃႈလႆႈယိူၼ်ႉဢဝ်ဝႆႉ။ ႁဝ်းလႆႈတူၺ်းတၢင်းၼႃႈထႅင်ႈၼႃႇ ပဵၼ်မီးသင်ၶၢႆ မီးသင်သိုဝ်ႉထႅင်ႈ။ ဢၼ်ၼႆႉပႃသင်ၼႆႉ။ ပႃလုၵ်ႈႁႃႉ၊ လဵင်ႉၵူၺ်းႁႃႉ၊ ႁႃမႃးလႆႈႁႃႉ၊ လႆႈၼမ်ႉၵႃႈလႂ်။ ဢေႃႈ ၼမ်ႉၼႂ်းႁွင်ႈတီႈမိူင်းၼၢႆးၼႆႉၶႃႈၼႃႇ။ ဢေႃႈ လူဝ်ႇမီးပႃတူဝ်ယႂ်ႇမွၵ်ႈၼႆႉၼေႃႈ။ ဢေႃႈ ၸိူဝ်းၼႆႉၼႆႉ မၢင်တူဝ်ပႆႇတၢႆလူးၼႄႇ။ ဢၼ်ၼႆႉ ၽီႈႁိုဝ်ၶၢႆၼႆႉ။ ႁႃႉ ႁဵင်ၵူၺ်းႁႃႉ။ သိုဝ်ႉမိူဝ်းၶူဝ်ႈၵိၼ်ဢဝ်လႄႈယဝ်ႉၶႃႈ။ ပႆႇတၢႆလူးၼႄႇ။ ဢေႃႈ ပႃၼမ်ႉႁွင်ႈ ဢၢႆႈသၽႃႇဝၼႆႉၼေႃႈ။ ႁိုဝ်ဢဝ်မႃးၼႆႉ ဢၢႆႈၵၢင်ၼႅင်ႈႁႃႉ ဢၢႆႈၶျွတ်ႉဢဝ်ၼႆႉ ၵၢင်ၼႅင်ႈဢေႃႈ။ ဢူဝ်ႈ သင်ဢဝ်မႃးပဵၼ်တူဝ်ၼႆႉ ၶႅၼ်းတေႁၼ်ယႂ်ႇၵၼ်ၼၼ်ႉၼႃႇ။ ႁၢင်ႈလီၶႅမ်ႉ။ ပႃမဵၼ်ႈၼႆႉၼႆႉ ဢူဝ်ႈ မီးတင်းမိူင်းၼၢႆးႁႃႉ ႁႅမ်ဢမ်ႇၵႆႉႁၼ်ဢႃႈၼေႃႈ။ ပႃဝၢင်းၼႆႉၼႃႇ တီႈႁဵတ်းၵိၼ်ၼႆႉ မၼ်းၼႆႉမႃး ႁူၼ်ပွင်ႇဢႃႈ ၶူဝ်ႈၵိၼ်ၵႂႃႇၼေႃႈ ၵပ်းပီႇယႃႇ ၵပ်းလဝ်ႈၼႆႉၼႃႇ။ ပႃၼႆႉၵေႃႈ ပဵၼ်လႅဝ်ၶိင်းဢွၵ်ႇ ပႃၼမ်ၼႃႇၶႃႈ တၢင်းမိူင်းၼၢႆးၼႆႉ။ ဢူဝ်ႈ ၵေႃႈၼႃႇ ပႃလုၵ်ႈတႄႉ တူဝ်ယႂ်ႇၼႃႇ ၶဝ်ဝႃႈ ၵၢင်ၼႅင်ႈလႆႈ ၶဝ်ဝႃႈၼႃႇ ၼႃႇ။ ႁၢႆႉၼႃႇ ယဝ်ႉၼႆႉ မၼ်းလႆႈၶင်မတ်ႉဝႆႉၼႆႉ။ ဢေႃႈ ၼႆႉၵေႃႈ တင်းၼႆႉ ၽၵ်းၶဵဝ် တႅင်ၵေႃႈ ယႂ်ႇလီၼႃႇ။ ဢၼ်ၼႆႉ မၢၵ်ႇၶီႈၼူႁႃႉ၊ ပွၵ်ႇလဵင်ႉလႆႈလူး ၼႆႉ ႁဝ်းၸၢမ်းလႆႈ မၢၵ်ႇၶီႈၼူ။ ဢေႃႈ ၵမ်း ၵမ်း ႁဝ်းၶႂ်ႈၵိၼ်လႄႈ မၢၵ်ႇၶီႈၼူ ဢေႃႈ မႃး ၵမ်းပီႈဝႆႉ။ မၢၵ်ႇၶီႈၼူၼႆႉ။ မၢၵ်ႇၶီႈၼူ ၼႃႈ တိုၵ်ႉၸႂ်ႉၸဝ်ႈပွၵ်ႇလဵင်ႉတႄႉၼႃႈ။ ၸိမ်းလႆႈလႄႈၶႃႈ ၸိမ်းလႆႈလႄႈၶႃႈ။ ၼႆႉၶႃႈၼႃႈ ႁႂ်ႈၸိမ်းၼႆႉ မၢၵ်ႇၶီႈၼူၶႃႈၼႃႈ။ ဢၼ်ၼႆႉ မီးတူၼ်ႈဝႆႉတီႈႁိူၼ်းၼႆႉ။ မီးၶႃႈ။ ဢဝ်ႁပ်ႉ ဢဝ်ၵႃႈလႂ်မႃး ဢဝ်မႃးလႃႈသဵဝ်ႈၶႃႈ။ ၶႃႈ။ ႁဝ်းယင်းၸိမ်းလႆႈၵွၼ်ႇၼႃႈ။ လႆႈၶႃႈ။ ၶႅမ်ႉ ၶႅမ်ႉမၢၵ်ႇၶိုၼ်ႈၼူ။ ၼႆႉၶႃႈ တီႈၶၢႆၼႆႉ 5000။ လိူၵ်ႈပၼ်ၶႃႈမႃးၼႆႉၼႃႇ။ ဢဝ်ၶႃႈ ၼႆႉမႅၼ်ႈလႃႈၼႃႇ ဢဝ်တႃႇၸိၼ်ႉၼႆႉၼေႃႈ။ ၵမ်းမႃး မႃးၶိုၼ်းလူး။ လႄႈ မၢၵ်ႇၶီႈၼူမိူဝ်းၸွင်ႈတႃႉၶႃႈၼႆႉၼေႃႈ။ လႄႈ မၢၵ်ႇၶီႈၼူမိူဝ်းၸွင်ႈၵမ်းၵေႃႈ တေမိူဝ်းသႃႇၵိၼ် ႁဵတ်းၵိၼ် ပေႃးမိူဝ်းၼႂ်းဝဵင်း လႄႈၵေႃႈ ႁဝ်းၵေႃႈလႄႇယဝ်ႉ ၽင်ႇတၢင်းၼႆႉ ၵမ်းႁဝ်းတေၶိုၼ်းလႄႇတႄႉ ၽင်ႇတၢင်းပုၼ်ႉ တေမီးၽင်ႇတၢင်းပုၼ်ႉထႅင်ႈၼႃႇ ၵၢတ်ႇၵၢင်ၶမ်ႈ ဝဵင်းမိူင်းၼၢႆးၼႆႉၶႃႈၼေႃႈ။ ၼႆႉၶႃႈၼႃႇ 5000 သၢမ်လုၵ်ႈ မႄႈတေဢဝ်သင်ၸႃႉ။ ဢၼ်ၼႆႉ တႅင်လၢႆး တႅင်ႁွမ် ၵေႃႈလႆႈတႅင်ႁွမ် မိူဝ်းထႅင်ႈထူၺ်ႈၶႃႈၼႃႇ 5000 ၼႆၶႃႈဝႃႈၼႃႇ။ ၼႆႉၵေႃႈၶၢႆၶွင်ႁႅင်ႈၶႃႈၼေႃႈ ၵေႃႈမီးလၢႆမဵဝ်းယူႇၶႃႈ။ ဢေႃႈ လႆႈမႃးလဵပ်ႈၼႆႉ ဢၼ်ၼႆႉၵဵပ်းဢဝ်ၼေႃႈ ၵဵပ်းဢဝ်ၼေႃႈ ဢဝ်ပိူၼ်ႈမွၵ်ႇၵႂၢမ်းတႆး ၶၢႆဢဝ်ၼႆႉ လႆႈၵဵပ်းမိူဝ်း။ လႆႈၼိုင်ႈမဵဝ်းၼိုင်ႈဢိတ်း။ ၼႆႉၵေႃႈ ႁဝ်းမႃးဝႄႉသိုဝ်ႉပႃၵေႃႉၼေႃႈ။ ပႃၵေႃႉ ဢၼ်ၼႆႉ ပႃၵေႃႉ ဝဵင်းမိူင်းၼၢႆးၶႃႈၼႃႇ။ ၼႆႉၶႃႈ တူဝ်မိုၼ်ႇမိုၼ်ႇၼႆႉၶႃႈၼႆႉ။ ဢလူဝ်းၶႃႈ သိုဝ်ႉၵိၼ်ၼႂ်းဝဵင်းဝၼ်းၼၼ်ႉၼႆႉၶႃႈၼႃႇ 200 190။ မၼ်းမီးမဵဝ်းၼႆႉ မီး 190 ပဵၼ်ပႃလဵင်ႉၼႃႇ။ 190 ဝႃႈတူၵ်းၵႃႈႁိုဝ်ၼၼ်ႉ။ ၵႃႈႁဝ်းလႆႈမိူဝ်းၶူဝ်ႈၵိၼ်ၼေႃႈၶႃႈ။ ဢူဝ်ႈ ၽၵ်းသဵဝ်ႈၶႅမ်ႉၼႃႇ။ မိူဝ်ႈၼႆႉၵေႃႈ လႆႈမိူဝ်းၽၵ်းၼမ်ၼႃႇဝႃႈ။ ၸိူင်ႉၼႆ ႁဝ်းလႆႈလႄႇလႆႈထႅင်ႈဝႃႈ။ ၼႆႉ ဢေႃႈ ၼႆႉ ဢၼ်ၼႆႉဢီႈသင်ၼႆႉ။ ႁႃႈပၢၵ်ႇ။ ဢၼ်ၼႆႉဢီႈသင်။ ၵူၺ်ႈၶူဝ်ႈဢႃႈ။ ဢေႃႈ ၶဝ်ႈမုၼ်းၵူၺ်ႈၼႆႉၼေႃႈ။ ဢေႃႈ ပဵၼ်ၵူၺ်ႈ ပဵၼ်ႁူၺ်ႇ ပဵၼ်ႁူၺ်ႇၼႆႉၼေႃႈ။ ဢဝ်ၼႆႉပၼ်ၼႃႇ ဢဝ်ၼႆႉ ၵၢင်ၶိတ်ႉၵၢင်ၸွမ်းၼႃႇ သွၼ်ႇၵၢင်ၸွမ်းၼႃႇ။ ၼႆႉၼႃႇ ၸိမ်းလႄႈ မႂ်းၵိၼ်ႁိုင်ဢႃႈ။ ၶွပ်ႈလီၼႃႇ ၼွၵ်ႈ ၶၢင်ႈၼႂ်းမၼ်းပဵၼ်ၵူၺ်ႈပႅပ်ႇၼႆႉၶႃႈ။ ၶဝ်ႈမုၼ်းၵူၺ်ႈ ၶႃႈ။ ဢၼ်ၼႆႉ ၶႆႇမႅင်းမၼ်းၶႃႈၼႃႇ။ ဢေႃႈၶႃႈ။ ၵႃႈႁိုဝ်ၼႆႉ။ ဝၢၼ်ႇ 4000 သွင်သၢမ်ဝၢၼ်ႇ။ ဢၼ်ၼႆႉ ၼိုင်ႈဝၢၼ်ႇၼႆႉ 4000။ ဢၼ်ၼႆႉ လူးမိူၼ်ၵၼ်ၼႆႉ။ ဢူဝ်ႇၶေႇ ဢူဝ်ႇၶေႇ။ ၶၢႆပႃထႅင်ႈၶႃႈၼႃႇ။ ၼႆႉပဵၼ်ပႃ ပႃၼႆႉ လဵင်ႉဢဝ်ၶႃႈ ႁႃၼႂ်းႁူၺ်ႈဢဝ်ၶႃႈ။ ၶဝ်လဵင်ႉဢဝ်ၼႆ ႁႃဢဝ်ၶႃႈၼႆႉ။ ဢေႃႈ မူၺ်ႉ ဢေႃႈ ၼၼ်ႉ လုၵ်ႉတၢၵ်ႈၵုင်ႇမႃး။ ဢေႃႈ ဢေႃႈ ဢၼ်ၼႆႉ လုၵ်ႉယၢၼ်ႇၵုင်ႇ ယူႇဝႃႈ ပိူၼ်ႈႁႃဢဝ်ပဵၼ်ပႃသၽႃႇဝၼႆၶႃႈၼေႃႈ ဢမ်ႇၸႂ်ႈၶႃႈ။ ႁဝ်းဢမ်ႇပွင်ႇၵႂၢမ်းမိူၼ် ၶႃႈမိူဝ်ႈလႃႈ ၵႂၢမ်းတႆးၶႃႈ ပိူၼ်ႈသမ်ႉဢမ်ႇၵႂၢမ်းတႆး ၵျွင်းပိူၼ်ႈပဵၼ်မၢၼ်ႈၵေႃႈ ႁဝ်းဢမ်ႇႁူႉ။ ငၢႆႈမၢၵ်ႇမူင်ႈလၢႆလၢႆ မၢၵ်ႇမႆႉ။ ၶၢႆမူတ်းယဝ်ႉၶႃႈၼေႃႈ။ ဢေႃႈ ဢၼ်ၼႆႉ ၵဵပ်းဢဝ်ၶႃႈၼႆႉၼေႃႈ။ ဢေႃႈ ၶၢႆလီၼႃႇ မိူဝ်ႈလႂ် မိူဝ်ႈၵဵပ်းဢဝ်လူးၼႆႉ။ ဢေႃႈ မီးမၢင်ဝၼ်းၼႆႉၵေႃႈၼေႃႈ၊ မၢင်ဝၼ်းၵေႃႈမီးၵေႃႈၼေႃႈ။ မီးတင်းဝၼ်း။ တင်းဝၼ်းၵေႃႈၶႃႈၼႆႉ။ ဢၼ်ၼႆႉ ပိူၼ်ႈမႃးၶၢႆလၢႆမူင်းထိုင်လၢႆမူင်းၶႃႈၼႆႉ။ မႅၼ်ႈၶႃႈ။ ဢေႃႈ 9 မူင်းၵၢင်ၼႂ်ၼႆႉၶႃႈ တေႃႇထိုင်ၵၢင်ၶမ်ႈၼႆႉၶႃႈၼႆႉ။ ဢလူဝ်း သုတ်းဝၼ်းယဝ်ႉပုၼ်ႉၼႆႉ။ ဢေႃႈ သုတ်းဝၼ်း။ ဢေႃႈ ၶႃႈယူႇမႃး ႁႃး ၸတ်းၵၼ်ၼႃႇ ၸႂ်ႈၼၼ်ႉၼႆႉ။ ဢေႃႈ ဢေႃႈၶႃႈ ဢေႃႈၶႃႈ ႁႂ်ႈၶၢႆလီၵူႈဝၼ်းၶႃႈၼႃႈ။ မီးႁူဝ်မိူင်းၼႆႉဢေႃႈ။ ဢေႃႈ တၢင်းၼႂ်းဝဵင်း မႄႈႁွင်ႈသွၼ်ပုၼ်ႉၶႃႈ။ ဢေႃႈ တႄႇမႃးဝႄႉလႄႇထႅင်ႈၶႃႈၼႃႈ။ ဢေႃႈၶႃႈ။ ၶၢႆတင်ႈတႄႇ 9 မူင်းၶႃႈၼေႃႈ။ ၶႂ်ႈဝႃႈ တႃႇမႃးၶၢႆဢဝ်မွၵ်ႈပိူၼ်ႈၵၢင်ၶမ်ႈၼႆႉၵေႃႈ။ ငွၵ်ႈ 3 မူင်းၼႆႉ ဢမ်ႇၸႂ်ႈၶႃႈ။ မၼ်းၶၢႆတင်ႈတႄႇၵၢင်ၼႂ် 9 မူင်း ထိုင်မိူဝ်ႈလဵဝ်ၼႆႉၶႃႈဝႃႈ။ ဢူဝ်ႈ လႆႈဝႃႈ တၢၵ်ႇလႅတ်ႇသုတ်းဝၼ်းယဝ်ႉၶႃႈၼႃႇ။ ၶဝ်လႄႇလႆႈသုမ်ႉတၢင်းၶၢႆ သႅၼ်တၢင်းၶၢႆပၼ်ၵမ်း။ ဢဝ် ထူဝ်ႇရႃႇၵီႇ ႁဝ်းယွၼ်းၼင်ႈထူဝ်ႇၸွမ်းပိူၼ်ႈၵႂႃႇလႆႈယူႇၼေႃႈ။ ၼႆႉၵေႃႈ မၼ်းတေမီးတၢင်းၶၢႆ ၶၢႆလၢႆမဵဝ်းၶႃႈၼႃႇ။ ဢၼ်ၼႆႉ ဢီႈသင်ၼႆႉ။ ပီႇယႃႇတၢင်းလႂ်ၼႆႉ။ ပီႇယႃႇမိူင်းၶႄႇ။ ၶွင်မိူင်းၶႄႇၶႃႈၼႃႇ။ ႁႂ်ႈၸိမ်တူၺ်းၵွၼ်ႇ။ ၵႃႈႁိုဝ်ၼႆႉ။ 2000။ ၶႃႈ တေမႃးၸိမ်တူၺ်းၶႃႈၼႃႇ။ ပီႇယႃႇမိူင်းၶႄႇ။ ရူတ်ႉၶျၢတ်ႈပႅၵ်ႇပႅၵ်ႇၼႃႇ ၸၢင်ႇၸၢင်ႇႁႄႉ။ ဢူဝ်ႇၶေႇၶႃႈ။ ၵေႃႈလီယဝ်ႉၶႃႈၼႃႇ ၼႂ်းဝဵင်းမိူင်းၼၢႆးၶႃႈ။ ၵမ်းႁဝ်းၵေႃႈ တေႁဵတ်းၶဝ်ႈႁဵတ်းၽၵ်းၵိၼ်ၵၼ်သေယဝ်ႉၵေႃႈ ႁဝ်းၵေႃႈ ၸင်ႇၶိုၼ်းႁူပ်ႉထူပ်းၵၼ်ထႅင်ႈ တၢင်းမိူဝ်းၸွမ်းတၢင်းၼႆၶႃႈၼေႃႈ။ ယဝ်ႉၵေႃႈ တၢၼ်ႇလႄႇၼႂ်းမိူင်းတႆးတႄႉ တႃႇတေယဝ်ႉၼႂ်းဝၼ်းမိူဝ်ႈၼႆႉၶႃႈ။ ၸင်ႇၶိုၼ်းႁူပ်ႉထူပ်းထႅင်ႈ တၢင်ႇပွၵ်ႈၼႆၶႃႈၼႃႇ။ မႂ်ႇသုင်ၶႃႈ။ ပၢႆႉပၢႆး။ That girl is a runner. She was born to get away. Hear that two-tone humming, headed out to the highway. I should have seen it coming through the years left in the dust. That after all the lessons learned, it would end the both of us. There's a first for everything, like her hand holding mine. Now I'm left here with the pain from her I love you goodbye. And though it hurts to watch my whole world become the warmest she would be, the thing that I forgot would set her free. I taught her how